ၵိၼ်ၵုၼ်ႇယႅမ်ႉ ႁဝ်းလူဝ်ႇႁဵတ်းၵၢၼ်ၼႆႉမႃးဝႃႈ။ မႂ်ႇသုင်ၶႃႈ။ မႃးႁႃၵဵပ်းၽၵ်းၵိၼ်ၼႂ်းပႃႇၼႆႉ ၵၢၼ်ၵေႃႈဢမ်ႇပေႃးမီးလႄႈ မႃးႁႃၽၵ်း ၵဵပ်းၽၵ်းၵိၼ် ႁႃၽၵ်းၶဵဝ်ႈၵိၼ်ၶႃႈ ပီႈၼွင်ႉ။ ဢေႃႈ ၶႃႈတေမႃးႁႃလႄႇတူၺ်းၽၵ်းႁေ ၵဵပ်းၽၵ်း ႁႃၵဵပ်းၽၵ်း တေမိူဝ်းႁဵတ်းၵိၼ်ၶမ်ႈၼႆႉၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ မႃးႁႃတူၺ်းၽၵ်းၸွမ်းၸိူဝ်းၼႆႉ ၺႃးႁၢင်ႈဢဝ်ၼၼ်ႉၶႃႈၼေႃႈ။ ဢေႃႈ ၸႂ်ႈၶႃႈ။ မူတ်ႉသူမ်ႈ မူတ်ႉသူမ်ႈၵေႃႈမီးယူႇၼႆႉ။ မူတ်ႉသူမ်ႈၵေႃႈမီးၼႆႉၼႃႇ မူတ်ႉသူမ်ႈၵေႃႈမၼ်းဢဝ်မၼ်းၶႃႈၼေႃႈ။ ၵႅင်ၽၵ်းၶဵဝ်သႂ်ႇလွင်ႈမူတ်ႉသူမ်ႈၼႆႉတႄႉ ၸိူဝ်းၼႆႉ ၺႃးႁၢင်ႈဢဝ်ၼၼ်ႉၶႃႈၼေႃႈ။ ဢေႃႈ ၸႂ်ႈၶႃႈ။ မူတ်ႉသူမ်ႈ မူတ်ႉသူမ်ႈၵေႃႈမီးယူႇၼႆႉ။ မူတ်ႉသူမ်ႈၵေႃႈမီးၼႆႉၼႃႇ မူတ်ႉသူမ်ႈၵေႃႈမၼ်းဢဝ်မၼ်းၶႃႈၼေႃႈ။ ၵႅင်ၽၵ်းၶဵဝ်သႂ်ႇလွင်ႈမူတ်ႉသူမ်ႈၼႆႉတႄႉ တၢမ်းတူၺ်းၼေႃႈ။ ပႃး ပီႈၼွင်ႉၶႃႈ တေႁႃၵဵပ်းၽၵ်းၸွမ်းၵၼ်ၶႃႈမႃး။ ၼူၵ်ႉၵေႃႈ ၵဵဝ်ႇၸွမ်းသၽႃႇဝၶဝ်ၶႃႈ ပီႈၼွင်ႉၼႃႈ။ ၶဝ်မႃးလဵင်ႉၵၼ်ၶႃႈၼေႃႈ။ ၸႂ်ႈတႄႉၶႃႈ ဝႃႈမၼ်းၶူမ်ႈမႃးၼႆႉၼႃႇ။ ဢၢႆႈယႃႇပဵၼ်တူၼ်ႈၼႆႉ မၢၵ်ႇမၼ်းမိူၼ်ၼႆႉ တူၼ်ႈမၼ်းၸႂ်ႈၸိူင်ႉၼႆၼေႃႈ။ ႁႃၽၵ်း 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 မိူၼ်ၽၵ်းသဵဝ်ႈဝႆႉၼႄႇ ၸႂ်ႈဢမ်ႇၸႂ်ႈၼႆႉ ဢဝ်မႃးၵိၼ်လႆႈၶႃႈတေႃႈ။ ဢူၺ်း မူတ်ႉသူမ်ႈ မူတ်ႉသူမ်ႈဢွၼ်ႇ မူတ်ႉသူမ်ႈဢွၼ်ႇ။ ၵိၼ်လႆႈ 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 ၵိၼ်လႆႈ။ မႃးႁႃၵဵပ်းၽၵ်းၶႃႈ ပီႈၼွင်ႉ မႃး ၼွင်ႉလႆႈမီးတႄႉ ဢမ်ႇႁူႉၶႃႈၼေႃႈ။ ၼႃႇ မိုဝ်းၼွင်ႉသိုဝ်ႈသိုဝ်ႈၼၼ်ႉ ၼၼ်ႉ ၼၼ်ႉ တၢင်းတႂ်ႈၼၼ်ႉ ယွၼ်ႇၼၼ်ႉ ၼႆႉႁႃႉ ၼႆႉ ၼၼ်ႉ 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 ယွၼ်ႇၼၼ်ႉ ယဵမ်ႈႁၼ်ဝႃႈ။ ၼူၵ်ႉၵေႃႈမီး။ ဢေႃႈ ဢၼ်ၼႆႉပဵၼ်ယုမ်ႉလမ်ႁႆႈၼေႃႈ။ ဢၼ်ၼႆႉပဵၼ် ပိူၼ်ႈတွင်ႈၵိၼ် မိူဝ်ႈပိူၼ်ႈလႆႈၵိၼ် ၵိၼ်ႁဝ်းလႆႈ ဢမ်ႇပေႃးလႆႈၵိၼ်ၼႆႉ ၽၵ်းမႆႈၼႆႉၼေႃႈ။ တူၺ်းဝႃႈၼႆႉ မိူၼ်ဝႃႈၽၵ်းသဵဝ်ႈဝႆႉၶႃႈၼႆႉ။ ၵိၼ်လီၶႃႈၼႆႉ ၵေႃႈၶႃႈၼႆႉ ၵေႃႈလီ။ ႁႄႇလူဝ်ႇ ႁွႆးၽႂ်မႃးႁႃ ၶႃႈႁႂ်ႈလိုမ်းၸိူင်ႉၼႆ မႃးတီႈႁႆႈၸိူင်ႉၼႆ ဝႃႈၸိူင်ႉၼႆ။ ႁႄႇလူဝ်ႇ တူဝ်မီးလႄႈၼႃႇ။ ဢေႃႈ လႆႈဢွၵ်ႇဝၢၼ်ႈမႃးၵွၼ်ႇၼႃႇ။ ဢူဝ်ႈ သုၵ်ႉသၵ်ႉၵူၼ်းၼႃႇ ႁဵတ်းႁိုဝ်ၼႆ ဝၢၼ်ႈလႃႈ။ ၵေႃႈဝႃႈမီးတၢင်းၼွႆႉ ဝႃႈမီးၵႃႈႁိမ်းႁႆႈၼႆႉ မႃးႁႃၵဵပ်းၽၵ်းၼႆႉ သဵင်ပုင်ႇပုင်ႇပၢင်ႇပၢင်ႇ သဵင်လႅၼ်ႈမႃး ငွမ်ႁႂ်ႈၵၼ်ၼႆႉ။ ၼႆႉ တေႃႇၶူဝ်းတေႃႇလဵင်ႉသူ ဢွၵ်ႇမႃးႁႂ်ႈလႆႈ ႁဵတ်းတီႈလႂ် မႃးၸူးၵေႃႈ တၢင်းႁႆႈၼႆႉၼႃႇ။ ႁဵတ်းတီႈမႃး ႁဵတ်းတီႈမႃး မၼ်းၵေႃႈ တူၺ်းတူၺ်း ဢဝ်မႃးၼေႃႈ။ ၵေႃႈဢမ်ႇလူဝ်ႇၵေႃႈ ယႃႇပေၼႅတ်ႈဢဝ် ၼႅတ်ႈမႃး ၼႅတ်ႈမႃး ပေႃးၼၼ်။ ၶမ်ႈၼႆႉ လႆႈပေလႆႈၼွၼ်းၸိူင်ႉၼႆ ယဝ်ႉမႃး သဵင် ၶႂ်ႈၵျႃႉမႃးယဝ်ႉ။ ဝၼ်းၼၼ်ႉၵေႃႈ ၼႆႉၼႃႇ တေၵႂႃႇႁႃ တီႈၼွၼ်း တီႈႁၢင်ႈၸွမ်းၶဵင်ႇ ႁိမ်းႁွမ်း တီႈၼႆႈၼႃႇ။ မႃး မႃးၵၼ်လႄႈ။ ၼႆႉ ဝၼ်းၼၼ်ႉၵေႃႈ သဵင်လင်ႁႅင်းၼႃႇ ဝႃႈၵႂႃႇ ဝႃႈၼႆႉၼႃႇ။ မိူင်းႁဝ်းၵေႃႈ ဢမ်ႇလႆႈယူႇလႆႈသဝ်း ၵိၼ်ၶိင်ႇယႅမ်ႉ ႁဝ်းႁဵတ်းၵၢၼ်ၼႆႉ မိူဝ်ႈဝႃး။ ႁူၺ်း ႁူၺ်း။